မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ ဝၼ်းထီႉ 15 လိူၼ်ထူၼ်ႈ 7 ပီ 2026 ယၢမ်းႁူဝ်ၶမ်ႈ 5 မူင်းၶိုင်ႈ ႁူပ်ႉထူပ်းတင်းၶႃႈႁဝ်း ပႃႈၼၢင်းၶႃႈ ယူႇႁိူၼ်းၼၼ်ႉၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ႁူဝ်ၶမ်ႈၼႆႉ ၶၢဝ်ႇ တေဝႃႈ လၢၵ်ႇလၢႆး မီးယူႇလၢႆႁူဝ်ၼႆၶႃႈၼေႃႈ။ မီးသိုၵ်းၵူဝ်းၵၢင်ႉ ပေႃႉႁႅမ်ၵူၼ်းမိူင်း ၼႂ်းပိုၼ်ႉတီႈ ဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၼႆၶႃႈ။ ထိုင်တီႈ ပူဝ်းၵမ်ႇပူဝ်းမၢၼ်ႈၵႂႃႇမူတ်းၼႆၶႃႈၼေႃႈ။ လွင်ႈတၢင်းမၼ်းတႄႉၵေႃႈ ၸုမ်းၶဝ်ႁွင်ႉဢဝ် ၵူၼ်းဝၢၼ်ႈၵူၼ်းသူၼ် ပူႇၵၢင်ႉပူႇၵႄႇ ၼႂ်းပိုၼ်ႉတီႈ ဢၼ်မီးတီႈႁိမ်းဝၢၼ်ႈၼႃးႁွမ် ဢိူင်ႇဢီႇၼၢႆး ၸႄႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇ ႁႂ်ႈၶဝ်ႈပၢင်ၵုမ်ၼႆၶႃႈ။ ဝၢႆးသေၸတ်းႁဵတ်းပၢင်ၵုမ်ၵႂႃႇယဝ်ႉၵေႃႈ ၵူၼ်းဝၢၼ်ႈၵေႃႉၼႆႉၵေႃႈ လႆႈပွၵ်ႈမိူဝ်းႁိူၼ်းၼႆၶႃႈ။ ၵူၺ်းဝႃႈ ၽွင်းယၢမ်းၵႂႃႇထိုင်တီႈၵိၵ်ႉလၢၼ်ႇဢၼ် ၵူဝ်းၵၢင်ႉၶဝ် တင်ႈဝႆႉၼၼ်ႉၼႃႇၶႃႈ မၼ်းၵေႃႈၶပ်းလူတ်ႉၶိူင်ႈမၼ်းမႃးၶႃႈၼႃႇ။ ၶဝ်ၸႂ်ႉႁႄႉၵိုတ်းၼႆၵေႃႈ မၼ်းၵိုင်ႉၵၢင်ႉၵတ်း ယွၼ်ႉၼမ်ၶႃႈ မၼ်းၵိုင်ႉၵၢင်ႉၵိုတ်းလႆႈၵမ်းလဵဝ်ၼႆၶႃႈၼေႃႈ။ ယွၼ်ႉၼၼ်လႄႈ မၼ်းလႆႈႁေႃႈပူၼ်ႉၵႂႃႇဢိတ်းၼိုင်ႈ တီႈဢၼ်ၶဝ်ၸႂ်ႉၵိုတ်းၼၼ်ႉသေ ၸုမ်းၵူဝ်းၵၢင်ႉ ဢၼ်ပႂ်ႉၵိၵ်ႉၸိူဝ်းၼၼ်ႉၵေႃႈ လႆႈဢွၵ်ႇမႃး ပေႃႉပေႃႉႁႅမ်ႁႅမ် ပၼ်မၼ်းၸၢႆး ထိုင်တီႈပူဝ်းၵမ်ႇပူဝ်းမၢၼ်ႈ လႆႈႁပ်ႉတၢင်းမၢတ်ႇၸဵပ်းၵႂႃႇ တီႈတူဝ်တီႈၶိင်းၼႆၶႃႈ။ လွင်ႈတၢင်းၼႆႉၵေႃႈ ပဵၼ်မႃးၼႂ်းဝၼ်းမိူဝ်ႈဝႃး ဝၼ်းထီႉ 14 လိူၼ်ထူၼ်ႈ 7 ပီ 2026 ယၢမ်းၵၢင်ၼႂ် မွၵ်ႈ 10 မူင်းပၢႆပၢႆၼႆႉၼႆၶႃႈၼေႃႈ။ ၼႆႉၵေႃႈ ႁူဝ်ၼိုင်ႈၼႆၶႃႈ။ ၵူဝ်းၵၢင်ႉၼႆႉတႄႉၵေႃႈ ငၢႆႈငၢႆႈတႄႉ ၼင်ႇၵဝ်ႇၼႆၶႃႈၼႃႇ။ ၼႆႉၵေႃႈ ၸၢင်ႈႁဵတ်းႁိုဝ်ၼႆၶႃႈၼေႃႈ ႁဝ်းၶႃႈၵူၼ်းမိူင်း ပိုၼ်ႉတီႈတႄႉၵေႃႈ ၸူဝ်ႈႁဝ်းၶႃႈ ပႆႇယိပ်းၵွင်ႈ မိူၼ်ၶဝ်လႆႈၶိုၼ်းၼႆၵေႃႈ ၵႃႈလႆႈယွမ်းဝႆႉၼႆၶႃႈၼႃႇ။ ၼႆႉၵေႃႈပဵၼ်ဢၼ်လီလႆႈၸႂ်သုၵ်ႉယူႇႁူဝ်ၼိုင်ႈၼႆၶႃႈ။ ထွမ်ႇဝႆႉပဵၼ်ၶၢဝ်ႇၼိုင်ႈၶႃႈၼေႃႈ။ မိူဝ်းၼႃႈထႃႈပၢႆမႃးၼႆၵေႃႈ ႁဝ်းၶႃႈ ႁႂ်ႈလႆႈမေႃၾၢင်ႉ ႁႂ်ႈယူႇသဝ်းၵႂႃႇၸွမ်းၶဝ်ၼႆၶႃႈၼႃႇ။ ၼႆႉၵေႃႈႁူဝ်ၼိုင်ႈၶႃႈ။ သိုပ်ႇသေၵေႃႈ ၶၢဝ်ႇဢၼ်လၢၵ်ႇလၢႆးထႅင်ႈၵေႃႈ တေမီးထႅင်ႈ ပူႇႁဵင် ၼႂ်းမိူင်းတႆးပွတ်းၸၢၼ်းၼႆၶႃႈၼေႃႈ ထုၵ်ႇၶႃႈတၢႆၵႂႃႇၼႆၶႃႈ။ ၼႆႉတႄႉၵေႃႈ မီးသိုဝ်ႇၶၢဝ်ႇ သျၢၼ်းၼိဝ်း ပိၼ်ႇဝႆႉယဝ်ႉလႄႈ ၶႃႈတေဢမ်ႇလုၵ်ႉတီႈမၢၼ်ႈပိၼ်ႇၵမ်းလဵဝ်ၼႆၶႃႈ။ တေယွၼ်းယိပ်းဢဝ် တေလႆႈဝႃႈ ၼမ်ႉၵႂၢမ်းၸုမ်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ် လူပၼ်ပီႈၼွင်ႉၶဝ်။ ၵႅမ်ႁူဝ်ပဝ်ႈ TNTP ဝဵင်းယႂႃႇငၢၼ်ႇ ၺႃးတီႉၺွပ်းၶႃႈႁႅမ်။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 7 ပီ 2026 ယၢမ်းႁူဝ်ၶမ်ႈ မီးၸုမ်းဢမ်ႇႁူႉၾၢႆႇၸုမ်းၼိုင်ႈ ၶဝ်ႈတီႉၺွပ်းၵႅမ်ႁူဝ်ပဝ်ႈ TNTP လႄႈ ၵူၼ်းၶၢႆမူၵေႃႉၼိုင်ႈ တီႈဝဵင်းယႂႃႇငၢၼ်ႇသေ ဢဝ်ၵႂႃႇၶႃႈႁႅမ်ပႅတ်ႈ ဝႃႈၼႆၶႃႈ။ ၵႅမ်ႁူဝ်ပဝ်ႈပႃႇတီႇထၼု TNTP ပဵၼ် ဢူးသၼ်ႇတဵၼ်ႇ ယူႇဝၢၼ်ႈမျဵၼ်းၸတူဝ်း၊ ၵူၼ်းၶၢႆမူပဵၼ် လုင်းဢွင်ႇဝုၼ်းသဵင်ႇ ယူႇဝၢၼ်ႈၺွင်ႇပဵင်ႇၶႂႃႉ ၼႂ်းၸႄႈဝဵင်းဝၢၼ်ႈငၢဝ်း ၸိုင်ႈတႆးပွတ်းၸၢၼ်းၼႆၶႃႈ။ ၵူၼ်းမႃးတီႉၺွပ်းၵႂႃႇၼႆႉ ပဵၼ်ၽႂ်ဢမ်ႇႁူႉ။ ၵဵဝ်ႇၵပ်းလူၺ်ႈၵႅမ်ႁူဝ်ပဝ်ႈ TNTP ဢူးသၼ်ႇတဵၼ်ႇ ဢေႃႈ ယွၼ်းၼမ်ၶႃႈ ဢူးသၼ်ႇတဵၼ်ႇ လႆႈလူႉသဵင်ႈၵႂႃႇၼႆသေ ဢူးမိၼ်းလူၺ်ႇ ဢူး ၽူႈၼမ်းၼႂ်းပႃႇတီႇတီႇမူဝ်ႇၶရေႇသီႇ ၸၢဝ်းၶိူဝ်းထၼုတႄႉၵေႃႈ တႅမ်ႈတၢင်ႇၶေႃႈၵႂၢမ်းလွင်ႈမွင်ၸႂ်ၸွမ်း ၼိူဝ်ၼႃႈလိၵ်ႈသိုဝ်ႇတူင်ႇဝူင်းၵူၼ်းဝႃႈ မွင်ၸႂ်ၸွမ်း ဢၼ်လႆႈသုမ်းၽူႈဢၼ်တူင်ႉၼိုင်ၸွႆႈထႅမ်ၵၢၼ်ၸိူဝ်ႉၸၢတ်ႈထၼုၵေႃႉၼိုင်ႈၵႂႃႇၼႆၶႃႈ။ ၼႆႉၵေႃႈ ဝဵင်းယွမ်ငၢၼ်း တိုၵ်ႉပဵၼ်ယူႇတိၵ်းတိၵ်းၼႆၶႃႈၼေႃႈ။ ၶႃႈႁႅမ်တၢႆၵူၼ်းမိူင်းၼႆၶႃႈ။ လူၺ်ႈဢမ်ႇႁူႉၸုမ်းဢမ်ႇႁူႉၽၢႆႇဢႃႈ ၽႂ်ၶႃႈၵႂႃႇၵေႃႈဢမ်ႇႁူႉၼႆၶႃႈ။ ၵူၼ်းတႃႇတေၶိုၼ်ႈမႃးႁဵတ်းပဵၼ်ပူႇၵၢင်ႉပူႇၵႄႇ ဢုၵ်ႉၵထ ႁူဝ်ၼႃႈဝၢၼ်ႈ သမ်ႉဢမ်ႇၶႂ်ႈမီးၽႂ်ၼႆၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ၶၢဝ်ႇၼမ်ၶႃႈ။ ၵႂႃႇထႅင်ႈႁူဝ်ၼႆႉ သိုၵ်းရတ်ႉသျႃးတင်းသိုၵ်းမၢၼ်ႈ ႁူမ်ႈၵၼ်ၽိုၵ်းၵၢၼ်သိုၵ်း တီႈၼေႇပျီႇတေႃႇ ဝႃႈၼႆၶႃႈ။ ၼႆႉၵေႃႈ သိုဝ်ႇၶၢဝ်ႇၽူႈတွႆႇႁွၵ်ႈ တႅမ်ႈဝႆႉမိူၼ်ၵၼ်။ သိုၵ်းရတ်ႉသျႃးတင်းသိုၵ်းမၢၼ်ႈ ႁူမ်ႈၵၼ်ၽိုၵ်းၵၢၼ်သိုၵ်း ႁိုင်ၶၢဝ်းတၢင်း 11 ဝၼ်း တီႈဝဵင်းၼေႇပျီႇတေႃႇ မိူင်းမၢၼ်ႈထုင်ႉပဵင်း ဝႃႈၼင်ႇၼႆၶႃႈ။ ၼႆႉၵေႃႈ လႆႈဝႃႈလၢၵ်ႇလၢႆးၶႃႈၼႃႇ။ မၢၼ်ႈတႄႉၵေႃႈ မၢင်တေႃႇၼႃႈတေႃႇတႃၼၼ်ႉၶႃႈၼႃႇၼေႃႈ။ ပၢင်ႁူမ်ႈၵၼ်ၽိုၵ်းၵၢၼ်သိုၵ်းပွၵ်ႈၼႆႉ သႂ်ႇၸိုဝ်ႈဝႆႉဝႃႈ Tropical Storm ၼႆသေ တႄႇၵၢၼ်မိူဝ်ႈဝၼ်းထီႉ 6 တေႃႇထိုင်ဝၼ်းထီႉ 17 လိူၼ်ထူၼ်ႈ 7 ပီ 2026 ၸႂ်ႉတိုဝ်းပျူႇႁႃႇ ၽႅၼ်ၵၢၼ်တိုၵ်းၼႂ်းထိူၼ်ႇ လႄႈ ၽႅၼ်ၵၢၼ်တိုၵ်းလွၵ်းလၢႆးၵၢပ်ႈပၢၼ်မႂ်ႇ ၸဵမ်ၸိူဝ်းၼႆႉ ဝႃႈၼႆၶႃႈ။ လႆႈႁူႉဝႃႈ ၼႂ်းၶၢဝ်းတၢင်း 11 ဝၼ်း ဢၼ်သိုၵ်းတင်းသွင်မိူင်း ႁူမ်ႈၵၼ်ၽိုၵ်းၵၢၼ်သိုၵ်းၼႆႉ လႆႈၽိုၵ်းပႃးၵၢၼ်ၸႂ်ႉတိုဝ်းႁိူဝ်းမိၼ် ဢၼ်ႁၢမ်းၵူၼ်းႁေႃႈ UAV ၸိူဝ်းၼၼ်ႉ ပဵၼ်ၵၢၼ်ႁၢင်ႈႁႅၼ်းတႃႇတိုၵ်းၽူႈၶဵၼ်ပႃးၼႆယဝ်ႉ။ မိူင်းရတ်ႉသျႃးၼႆႉ ပဵၼ်ၸိုင်ႈမိူင်းဢၼ်တူၵ်းလူင်း ႁၼ်လီၵမ်ႉထႅမ်ၸွမ်း လၢႆးႁဵတ်းတၢင်းသၢင်ႈသိုၵ်းမၢၼ်ႈယိုတ်းမိူင်းသေ လႆႈလူင်းလၢႆးမိုဝ်းၸွမ်းၵၼ်တင်းသိုၵ်းမၢၼ်ႈဝႆႉ ပိူဝ်ႈတႃႇႁူမ်ႈၵၼ်ႁဵတ်းသၢင်ႈၵၢၼ်သိုၵ်းၵႂႃႇမိူဝ်းၼႃႈၼႆယဝ်ႉၼႆၶႃႈ။ ၼႆႉၵေႃႈလီလႆႈသူၼ်ၸႂ်တႄႉၼႆၶႃႈၼေႃႈ။ မၢၼ်ႈၼႆႉ ပေႃးၶဝ်ၽိုၵ်းမႃးယဝ်ႉ ၶဝ်သမ်ႉတေမႃးၸႂ်ႉတိုဝ်းတေႃႇၽႂ်လႃႇ ၵေႃႈမႃးၸႂ်ႉတိုဝ်းတေႃႇၸၢဝ်းၶိူဝ်း ဢၼ်ႁဝ်းၶႃႈယူႇၸွမ်းၵၼ်ၼႂ်းမိူင်းမၢၼ်ႈၼၼ်ႉၼႃႇ။ သိုၵ်းမၢၼ်ႈထတ်းလႆႈၺွပ်းလူတ်ႉၵႃး ဢၼ်မီးဝႂ်ၼႂ်းၵႄႈႁူဝ်ပူင်းတူၼ်ႈတီးၼႆႉၶႃႈ ၸဝ်ႈသူၼ် ၵူၼ်းဝၢၼ်ႈၵူၼ်းသူၼ်ၶဝ်ၵိၼ်းၸႂ်ၼႆႉၶႃႈ။ ၵူၼ်းပိုၼ်ႉတီႈပၼ်ၾၢင်ႉၵၼ် သိုၵ်းမၢၼ်ႈၵူတ်ႇထတ်းလူတ်ႉၵႃး ဢမ်ႇမီးဝႂ်လၢႆႇသိၼ်ႇ ၵႂႃႇမႃးၼႂ်းၵႄႈႁူဝ်ပူင်းတူၼ်ႈတီးႁၢဝ်ႈႁႅင်းၼႆႉၶႃႈ။ ဝၼ်းၵၢတ်ႇဝၼ်းၵျွင်း ၵူၼ်းၼၢင်းဝၢၼ်ႈတေၶိုၼ်ႈသိုဝ်ႉၶၢႆမၢၵ်ႇၶဝ်ႈတဝ်ႈၼမ်ႉ သမ်ႉပေႃးယၢပ်ႇၽိုတ်ႇဝႃႈၼႆၶႃႈ။ ၺႃးၵေႃႈ ပေႃးၶဝ်ၺႃး ပေႃးဢမ်ႇမေႃလၢတ်ႈၼႆၵေႃႈ သမ်ႉၺႃးသိမ်းပႃးလူတ်ႉပႃးၵႃးၼႆၶႃႈ တင်းၵူၼ်းၼႆၶႃႈၼေႃႈ။ ပိုတ်ႇဢမူႉႁေ ဢဝ်တူၵ်းၶွၵ်ႈၼႆၶႃႈ။ ပေႃးဢမ်ႇမေႃလၢတ်ႈၵေႃႈ သဵင်ႈငိုၼ်းၼမ်ၼႆၶႃႈၼေႃႈ။ ဢမ်ႇလွတ်ႈသင်သေမဵဝ်းၼႆၶႃႈ။ သိုၵ်းမၢၼ်ႈပိုၼ်ၽၢဝ်ႇ ငဝ်းလၢႆးၶိုၵ်ႉၶၵ်ႉထႅင်ႈ ၼႂ်းမိူင်းတႆးပႃး 15 ၸႄႈဝဵင်း။ ငဝ်းလၢႆးၶိုၵ်ႉၶၵ်ႉၶဝ်ၼႆႉၵေႃႈ ၶဝ်တေပၼ်ၶၢဝ်းယၢမ်းမွၵ်ႈ 3 လိူၼ် 3 လိူၼ်ၼႆၶႃႈၼေႃႈ။ ၸွမ်းၼင်ႇႁဝ်းၶႃႈလႆႈႁူႉမႃး ပေႃးတဵမ် 3 လိူၼ်ယဝ်ႉၵေႃႈ ပိုၼ်ၽၢဝ်ႇၶိုၵ်ႉၶၵ်ႉထႅင်ႈႁႂ်ႈၼႆတိၵ်းတိၵ်းၶႃႈ။ မိူဝ်ႈၼႆႉၵေႃႈ မီးၶေႃႈပိုၼ်ၽၢဝ်ႇၼႆႉဢွၵ်ႇမႃးထႅင်ႈယဝ်ႉၶႃႈ။ ၼႂ်းဝၼ်းထီႉ 14 လိူၼ်ၵျူႇလၢႆႇ တွၵ်ႇတႃႇ ထဵင်လိၼ်းဢူး ၵႅမ်ၽွင်းလူင်လႄႈ ၵႅမ်ၽူႈတၢင်လၢတ်ႈ ၼႂ်းႁွင်ႈၵၢၼ်ၽွင်းလူင် ပၵ်းပိူင်မၢႆမီႈ တၢင်လၢတ်ႈၵႂႃႇၼႂ်းပၢင်ၵုမ်လူင်သၽႃး မိူင်းႁူမ်ႈတုမ် တႃႇသိုပ်ႇမၵ်းမၼ်ႈငဝ်းလၢႆးၶိုၵ်ႉၶၵ်ႉ ဢဝ်ပိူင်ၵၢၼ်သိုၵ်းမၢၼ်ႈၽွင်းငမ်းၵႂႃႇထႅင်ႈ 58 ဝဵင်း တႃႇၶၢဝ်းတၢင်း 3 လိူၼ်ၼႆယဝ်ႉ။ ၼႂ်းၼၼ်ႉၵေႃႈ တေပႃးမိူင်းတႆးႁဝ်းၶႃႈ 15 ၸႄႈဝဵင်းၼႆၶႃႈ။ 15 ၸႄႈဝဵင်းၼႆႉၵေႃႈ တေမိူၼ်ၵဝ်ႇၵဝ်ႇ ၵူႈပွၵ်ႈၵူၺ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇႁဝ်းၵေႃႈ ၶႂ်ႈဝႃႈပႃးသဵင်ႈသဵင်ႈ ပႃးမူတ်း ဢမ်ႇၶႂ်ႈလွတ်ႈလိူဝ်ႁေဝဵင်းၼၼ်ႉၶႃႈၼႃႇ။ ငဝ်းလၢႆးၶိုၵ်ႉၶၵ်ႉ ပိူင်ၵၢၼ်သိုၵ်းတႄႉၵေႃႈ ပၵ်းပိူင်ဢုပတေႇဝႃႈသင်ဝႃႈၼႆ ဢမ်ႇမီးၼႆၶႃႈၼေႃႈ။ တေဢဝ်ပၵ်းပိူင်သိုၵ်းပဵၼ်လူင်ၼႆ ၶဝ်ၶႂ်ႈၺွပ်းမိူဝ်ႈလႂ်တေၺွပ်း ၶဝ်ၶႂ်ႈၶဝ်ႈမႃးၸႅတ်ႈႁိူၼ်းႁဝ်းမိူဝ်ႈလႂ် ၶဝ်တေၶဝ်ႈ ၸွမ်းတႃႈၸွမ်းတၢင်းၵေႃႈလီ သင်ၵေႃႈလီ ၶႂ်ႈတီႉၺွပ်း တေတီႉၺွပ်း မၼ်းပွင်ႇဝႃႈၸိူင်ႉၼၼ်ၼႆၶႃႈၼႃႇ။ မိူၼ်ၸိူင်ႉၼင်ႇ မႃးၸႅတ်ႈၸရၢင်းၶႅၵ်ႇ သဵၼ်ႈမၢႆမုင်ႉႁေႃႁိူၼ်း ၵၢင်ၶမ်ႈၵၢင်ၶိုၼ်း ၸိူဝ်းၼႆႉၼႆၶႃႈၼေႃႈ။ ၶဝ်ၶႂ်ႈႁဵတ်းသင်ၵေႃႈ ၶဝ်တေႁဵတ်းၵႂႃႇၼႆၶႃႈၼႃႇ။ ပဵၼ်ၸိူင်ႉၼင်ႇၼၼ်ၶႃႈၼေႃႈ။ မိူင်းတႆးႁဝ်းၶႃႈ 15 ၸႄႈဝဵင်းၼႆၶႃႈ ဢၼ်ယူႇၼႂ်းငဝ်းလၢႆးၶိုၵ်ႉၶၵ်ႉ ၵၢၼ်သိုၵ်းၵုမ်းၵမ်ဝႆႉၼႆႉၵေႃႈ တေပဵၼ် ၼမ်ႉတူႈ မၢၼ်ႈပဵင်း ၵူတ်ႉၶၢႆ ၼမ်ႉၶမ်း သႅၼ်ဝီ ၵုၼ်လူင် ၼမ်ႉသၼ်ႇ မၢၼ်ႈတူင်ႈ ႁူဝ်ပၢင်ႇ ၵၢတ်ႇၵဝ်ႇ လဝ်ႉၵၢႆး လဝ်ႉၵၢႆးၼႆႉ ၵႂၢမ်းတႆးႁွင်ႉဝႃႈ ၵၢတ်ႇၵဝ်ႇၼႆၶႃႈၼေႃႈ။ ၵွင်းၸၢင်ႉၼႆၶႃႈ ၵွင်းၸၢၼ်း မိူင်းမိတ်ႈ ၵျွၵ်ႉမႄး သီႇပေႃႉ မိူင်းလႃး ၸိူဝ်းၼႆႉၼႆၶႃႈ။ ပွတ်းႁွင်ႇတင်းပုတ်းၼႆႉ ပႃးၵႂႃႇမူတ်းၼႆၶႃႈၼေႃႈ။ ဢဝ်ၶႃႈ ၾၢင်ႉယူႇသဝ်းၵႂႃႇၼႆၶႃႈ။ မိူဝ်ႈၼႆႉၵေႃႈ သင်ၸိူဝ်ႉဝႃႈ ၶႃႈလူဝ်ႇဢၢၼ်ႇၶၢဝ်ႇၵႂႃႇ ဢမ်ႇပေႃးထုၵ်ႇမႅၼ်ႈၼႆၵေႃႈ ယွၼ်းၼွမ်းၶႃႈၼႃႇ။ မၢင်ဢၼ်ၵေႃႈ ပဵၼ်ဢၼ်ၶႃႈၸိမ်ၶဝ်ႈၵႂႃႇၼႆၶႃႈၼေႃႈ။ ၶၢဝ်ႇတႄႉၵေႃႈ ဢမ်ႇလႆႈတႅမ်ႈဝႆႉမွၵ်ႈၼၼ်ႉၼင်ႇၵဝ်ႇ။ ပီႈၼွင်ႉၶဝ်ဝႃႈ ငၢႆႈငၢႆႈသင်သေမဵဝ်းၼႆၶႃႈၼေႃႈ။ ၼႂ်းၵႄႈဢမ်ႇငၢႆႈၼႆႉၵေႃႈ ႁဝ်းၶႃႈၵေႃႈ ယူႇလွတ်ႈမႃးလႆႈယဝ်ႉၵေႃႈ တေသိုပ်ႇယူႇႁႂ်ႈမၼ်းလွတ်ႈၵႂႃႇလႆႈထႅင်ႈဢေႃႈၼႆၶႃႈၼႃႇ။ လုၵ်ႈဢွၼ်ႇၵူၼ်းၼိုင်ႈ တီႈမိူင်းၼွင်ၼႆၶႃႈၼေႃႈ ယွၼ်ႉပိူဝ်ႈဝႃႈ ပဵၼ်တၢင်းပဵၼ် တႃဢမ်ႇႁၼ်လီၼႆၶႃႈ ၸဵမ်မိူဝ်ႈၵိူတ်ႇပႃးမႃးၼႆၶႃႈ တႃႇတေၽႃႇတတ်းယူတ်းယႃ ဢမ်ႇမီးငိုၼ်းၼႆၶႃႈ။ ၼႆႉၵေႃႈ ယွၼ်းၼၢင်းၸွႆႈထႅမ်ဝႆႉ သိုဝ်ႇၶၢဝ်ႇ SPM ၶဝ်တႅမ်ႈဝႆႉၶႃႈၼေႃႈ။ ယိင်းဢွၼ်ႇၵေႃႉၼႆႉ ပဵၼ်ၵူၼ်းမိူင်းၼွင် တီႈဝၢၼ်ႈမိူင်းယၢင်းၼႆၶႃႈ မိူင်းတႆးပွတ်းၸၢၼ်း ဢႃႇယု 8 ပီၼႆၶႃႈ ပဵၼ်ၼၢင်းယိင်းဢွၼ်ႇၼႆၶႃႈၼေႃႈ။ ၵိူတ်ႇပႃးမႃး တၢင်းပဵၼ် ဢမ်ႇႁၼ်တႃၼႆၶႃႈၼႃႇ မိူၼ်ႁၢင်ႈမူဝ်းမူဝ်းသွမ်ႇသွမ်ႇဝႆႉၼႆၶႃႈၼေႃႈ။ ၼႆႉၵေႃႈ တႃႇတေၵႂႃႇၽႃႇတတ်း ၼႆႉ ဢမ်ႇမီးငိုၼ်းမီးတွင်းၼႆၶႃႈ ယွၼ်းၼၢင်းၸွႆႈထႅမ်ၵႂႃႇတီႈသိုဝ်ႇၶၢဝ်ႇၼႆၶႃႈၼႃႇ။ ဝၼ်းၼၼ်ႉ လႆႈၵႂႃႇယူတ်းယႃထိုင်တူၼ်ႈတီးၼႆၶႃႈၼေႃႈ။ ၽိူဝ်ႇၵႂႃႇယႃသမ်ႉ တီႈတူၼ်ႈတီးဝႃႈ မွၵ်ႈတူၼ်ႈတီးၵူၺ်း မၼ်းပႄႉ တေလႆႈၵႂႃႇၽႃႇတတ်းထိုင်တႃႈၵုင်ႈၼႆ ငိုၼ်းတွင်းဢမ်ႇပေႃးလႆႈ လႆႈပွၵ်ႈမႃးၶိုၼ်းလၢႆလၢႆၼႆၶႃႈ။ သင်ၸိူဝ်ႉဝႃႈ ၶႂ်ႈၽႃႇတတ်းယူတ်းယႃႁႂ်ႈႁၢႆၼႆၸိုင် တေသဵင်ႈယူႇမွၵ်ႈ 50 သႅၼ်ၼႆၶႃႈၼေႃႈ။ ၼႆႉၵေႃႈ တေလႆႈဝႃႈပဵၼ်တၢင်းယၢပ်ႇၽိုတ်ႇ ပီႈၼွင်ႉၵူၼ်းမိူင်းၼႆၶႃႈ။ ပီႈၼွင်ႉၶဝ်ဝႃႈ တၢင်ႇတီႈတၢင်ႇဝဵင်းၼႆႉၵေႃႈ ၶွမ်ႇသျိၼ်ႇသိုၵ်းမၢၼ်ႈ ယင်းတိုၵ်ႉသိုပ်ႇဢဝ်မၢၵ်ႇပွႆႇသႂ်ႇၸိူဝ်းၼႆႉၼႆၶႃႈၼႃႇ။ မိူင်းတႆးႁဝ်းၶႃႈၼႆႉၵေႃႈ ဝူင်ႈဝၢင်းၼႆႉ ပႆႇမီးၼႆၶႃႈ။ ၵူၺ်းၵႃႈဝႃႈ ၺွပ်းလူတ်ႉၺွပ်းၵႃးၶႃႈ ၺွပ်း ဢထမ်ႇမၸႂ်ႉႁဵတ်းသိုၵ်းဝႃႈ ဢဝ်ၵၼ်တၢႆဝႃႈ ၸူၼ်ၸိူဝ်းၼႆႉတႄႉၵေႃႈ လိူင်ႇပႄႇၸႂ်ၼႆၶႃႈၼေႃႈ။ ပၢင်တိုၵ်းသိုပ်ႇပဵၼ်ထႅင်ႈႁၢဝ်ႈႁႅင်း ၼႂ်းမိူင်းတႆးပွတ်းၸၢၼ်း တီႈၼႂ်းဝဵင်းမိူင်းပၢႆးၼႆၶႃႈၼႃႇ ၼႃႈတီႈတိတ်းၸပ်းၵၼ်တင်းမိူင်းယၢင်းလႅင် ၸိူဝ်းၼႆႉၼႆၶႃႈၼေႃႈ။ ၶွမ်ႇသျိၼ်ႇသိုၵ်းမၢၼ်ႈၵေႃႈ ထူဝ်းသိုၵ်းၶဝ်ႈၸူးၵႂႃႇထႅင်ႈ လၢႆပႃႈလၢႆၽၢႆႇ ႁဵတ်းႁႂ်ႈပၢၼ်ပဵၼ်ပၢင်တိုၵ်းႁၢဝ်ႈႁႅင်း ၵူၼ်းမိူင်းပိုၼ်ႉတီႈ ပၢႆႈၽေးသိုၵ်း ၼပ်ႉႁူဝ်ႁဵင်ၵေႃႉၼႆၶႃႈ။ ၸိူဝ်းၼႆႉၼႆၶႃႈၼေႃႈ။ ၶၼ်ၼမ်ႉမၼ်းၵေႃႈ ၵႃႈယူႇၵူႈတီႈၵူႈတၢင်းၼႆၶႃႈ။ ၶၢဝ်းယၢမ်းၶႃႈၵေႃႈ တေတဵမ်ထႅင်ႈယဝ်ႉလႄႈ ၶၢဝ်ႇတႄႉၵေႃႈ ပႆႇမူတ်းၵူၺ်းၵႃႈ ႁဝ်းၶႃႈ ၵွႆႈမႃးႁူပ်ႉထူပ်းၵၼ်ထႅင်ႈ ၼႂ်းဝၼ်းမိူဝ်ႈၽုၵ်ႈမႃးၶႃႈၼႃႇ။ ယွၼ်းသူးပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။